မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 5 လွင်ႈ 2 ၶမ်ႈ လၵ်းၼီႈပီတႆး 2114 ၼီႈ ပုၼ်ႈတႃႇဝၼ်းၽတ်း ဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းမိူင်းႁူမ်ႈတုမ် ဝၼ်းလဵဝ်ၵူၺ်း လူႉတၢႆသွင်ၵေႃႉ။ ဢိၵ်ႇပႃးတင်းၶၢဝ်ႇ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိမ်းၸႄႈဝဵင်းပလတ်းဝႃႉ။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၵေႃႉထီႉ 16 လႄႈ ၵေႃႉထီႉ 17 လႆႈလူႉတၢႆၵႂႃႇတီႈႁူင်းယႃ မိူဝ်ႈဝႃးဝၼ်းထီႉ 8 လိူၼ်ဢေႇပရႄႇ ၼႂ်းဝၼ်းလိူၼ် 5 လွင်ႈ 1 ၶမ်ႈၼၼ်ႉ ဝၼ်းလဵဝ်ၵူၺ်း မီးၵူၼ်းလူႉတၢႆၵႂႃႇသွင်ၵေႃႉဝႃႈၼႆ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၵေႃႉထီႉ 16 ၼႆႉ ပဵၼ်ၽူႈယိင်း ဢႃႇယု 63 ပီ ဢၼ်ယူတ်းယႃတူဝ်ယူႇတီႈႁူင်းယႃလူင် ဝေႇပႃႇၵီႇ တိူင်းတႃႈၵုင်ႈၼၼ်ႉသမ်ႉ လႆႈလူႉတၢႆၵႂႃႇ မိူဝ်ႈဝႃးယၢမ်းၵၢင်ၼႂ် 10 မူင်းသေ ၵူတ်ႇထတ်းထူပ်းႁၼ်ဝႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 မိူဝ်ႈၼႂ်းဝၼ်းထီႉ 1 လိူၼ်ဢေႇပရႄႇ လိူၼ် 5 မႂ်ႇ 9 ၶမ်ႈၼၼ်ႉသေ မၼ်းၼၢင်းယၢမ်ႈၵႂႃႇႁပ်ႉလုၵ်ႈၸၢႆး ဢၼ်လုၵ်ႉတီႈမိူင်းတူႇပၢႆး တီႈတႃႈႁိူဝ်းမိၼ်ဝဵင်းတႃႈၵုင်ႈယဝ်ႉ မီးၽၢင်ႁၢင်ႈ ႁိူဝ်ႉဢူၼ်ႈ မီးလူမ်းၼၢဝ်ပႃးလႄႈ ၸင်ႇလႆႈၶဝ်ႈယူတ်းယႃတူဝ်တီႈႁူင်းယႃ ၼႂ်းဝၼ်းထီႉ 31 လိူၼ်မၢတ်ႉၶျ် ဝၼ်းလိူၼ် 5 မႂ်ႇ 8 ၶမ်ႈၼၼ်ႉဝႃႈၼႆၶႃႈ။ ၵူၺ်းၵႃႈဝႃႈ ယွၼ်ႉမၼ်းၼၢင်းမီးတၢင်းပဵၼ်ၸပ်းတူဝ် မိူၼ်ၸိူင်ႉၼင်ႇ လိူတ်ႈၶိုၼ်ႈ ယူဝ်ႉဝၢၼ် ၸိူဝ်းၼႆႉသေ သမ်ႉတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ပႃးထႅင်ႈလႄႈ ၸင်ႇလႆႈလူႉတၢႆၵႂႃႇ မိူဝ်ႈဝႃးယၢမ်းၵၢင်ၼႂ်ၼႆႉၼႆၶႃႈဢေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၵေႃႉထီႉ 17 သမ်ႉ ပဵၼ်ၽူႈၸၢႆး ဢႃႇယု 47 ပီ ဢၼ်ယူတ်းယႃတူဝ်ယူႇတီႈႁူင်းယႃလူင်ပျီႇ တိူင်းပႃႇၵိူဝ်ၼၼ်ႉ လႆႈလူႉတၢႆၵႂႃႇ မိူဝ်ႈဝႃးဝၼ်းထီႉ 8 လိူၼ်ဢေႇပရႄႇ လိူၼ် 5 လွင်ႈ 1 ၶမ်ႈ ယၢမ်းၵၢင်ၼႂ်ၸဝ်ႉ 3 မူင်းပၢႆ 40 မိၼိတ်ႉၼႆ ႁွင်ႈၵၢၼ်ၽၢႆႇပၢႆးယူႇလီ တိူင်းပႃႇၵိူဝ် လႆႈယိုၼ်ယၼ်လၢတ်ႈတီႈသိုဝ်ႇၶၢဝ်ႇဝႆႉၼင်ႇၼႆ။ ၵူၼ်းပဵၼ်ၵေႃႉထီႉ 17 ဢၼ်လူႉတၢႆၵႂႃႇ ယွၼ်ႉတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ ပဵၼ်ၵႅမ်ၽူႈၵွၼ်းၽၢႆႇဢုပ်ႉပိူင်ႇ ၸႄႈဝဵင်းပွၵ်ႉၶွင် တိူင်းပႃႇၵိူဝ်သေ ၵူတ်ႇထတ်းထူပ်းႁၼ်ဝႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 မိူဝ်ႈၼႂ်းဝၼ်းထီႉ 2 လိူၼ်ဢေႇပရႄႇ ပီ 2020 လိူၼ် 5 မႂ်ႇ 10 ၶမ်ႈ တိတ်းၸပ်းမႃးတီႈၵေႃႉပဵၼ်မေးၼၢင်း ဢၼ်ပဵၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၵေႃႉထူၼ်ႈ 15 ၼၼ်ႉသေ လုၵ်ႈယိင်း ဢႃႇယု 8 ၶူပ်ႇ၊ လုၵ်ႈၸၢႆး ဢႃႇယု 10 ၶူပ်ႇ လႄႈ လၢၼ်ယိင်း ဢႃႇယု 18 ပီၵေႃႈ တိတ်းၸပ်းၸွမ်းမိူၼ်ၵၼ်ၼႆၶႃႈဢေႃႈ။ ယူႇတီႈမေႃယႃၸႄႈဝဵင်းၶဝ်လၢတ်ႈဝႃႈ ၵူၼ်းပဵၼ်လူႉတၢႆၵႂႃႇၼႆႉ လႆႈႁူႉဝႃႈ ပဵၼ်ယွၼ်ႉတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 သေ ပွတ်ႇတင်းႁူဝ်ၸႂ်ၼႂ်းတူဝ် ဢမ်ႇႁဵတ်းၵၢၼ်လႄႈ ၸင်ႇလႆႈလူႉတၢႆၵႂႃႇ။ မိူဝ်ႈပူၼ်ႉမႃး သွင်သၢမ်ဝၼ်းၼၼ်ႉၵေႃႈ ၵူၼ်းပဵၼ်ၵေႃႉၼႆႉ ထူၺ်ႈၸႂ်ၵပ်ႉႁႅင်းယူႇ။ ၶူးမေႃယႃလူင် ပရူဝ်ႇၾႅတ်ႉသႃႇ တီႈတႃႈၵုင်ႈၵေႃႈ မႃးယူတ်းယႃၸွႆႈယူႇသၢမ်ၵေႃႉ။ ဝၢႆးၼၼ်ႉၵေႃႈ ပဵၼ်ပဵၼ်ႁၢႆႁၢႆသေ မိူဝ်ႈဝႃးယၢမ်းၵၢင်ၼႂ်ၸဝ်ႉ 1 မူင်းၼၼ်ႉ ၸင်ႇၶိုၼ်းပဵၼ်ႁႅင်းထႅင်ႈၵမ်းၼိုင်ႈသေ ထိုင်မႃးယၢမ်းၵၢင်ၼႂ်ၸဝ်ႉ 3 မူင်းပၢႆ 40 မိၼိတ်ႉၼၼ်ႉ လႆႈလူႉတၢႆၵႂႃႇၼႆၶႃႈဢေႃႈ။ လုၵ်ႈဢွၼ်ႇၸိူဝ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼၼ်ႉတႄႉ ဢမ်ႇပေႃးလီလႆႈမႆႈၸႂ်သင်သေ ယူတ်းယႃတူဝ်ဝႆႉယူႇတီႈႁူင်းယႃလူင်ပျီႇ တိူင်းပႃႇၵိူဝ်မိူၼ်ၵၼ်။ ၵေႃႉပဵၼ်မေးၼၢင်း ၵူၼ်းပဵၼ်ၵေႃႉထီႉ 15 ၼၼ်ႉတႄႉ ယွၼ်ႉလီလႆႈမႆႈၸႂ်ႁႅင်းလႄႈ လႆႈယူတ်းယႃတူဝ်ဝႆႉယူႇတီႈႁူင်းယႃလူင်ဝေႇပႃႇၵီႇ တိူင်းတႃႈၵုင်ႈၼႆ ႁွင်ႈၵၢၼ်ၽၢႆႇပၢႆးယူႇလီ မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉၼင်ႇၼႆ။ ၵူၺ်းၵႃႈဝႃႈ မိူဝ်ႈဝႃးဝၼ်းထီႉ 8 လိူၼ်ဢေႇပရႄႇ ၼႂ်းဝၼ်းလိူၼ် 5 လွင်ႈ 1 ၶမ်ႈ ၶၢဝ်းယၢမ်းၵၢင်ၶိုၼ်းၼၼ်ႉ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈၶၢႆႉတူဝ်လုၵ်ႈဢွၼ်ႇတင်းသၢမ်ၵေႃႉ ၵႂႃႇဝႆႉတီႈႁူင်းယႃလူင်ဝေႇပႃႇၵီႇ ဢၼ်မီးၵူၼ်းပဵၼ်ၵေႃႉထီႉ 15 ၼၼ်ႉမူတ်းယဝ်ႉဝႃႈၼႆၶႃႈ။ ထိုင်မႃးမိူဝ်ႈၼႆႉ ဝၼ်းထီႉ 9 လိူၼ်ဢေႇပရႄႇ ဝၼ်းလိူၼ် 5 လွင်ႈ 2 ၶမ်ႈ တေႃႇပေႃးထိုင်ၶၢဝ်းယၢမ်းၵၢင်ၼႂ် 10 မူင်းၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ် မီးဝႆႉ 22 ၵေႃႉ၊ ၼႂ်းၼၼ်ႉၵေႃႈ လႆႈလူႉတၢႆၵႂႃႇသၢမ်ၵေႃႉယဝ်ႉၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ဢေႇပရႄႇ ပီ 2020 ၼႂ်းဝၼ်းလိူၼ် 5 မူၼ်းၼၼ်ႉ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁိမ်းဝဵင်းပလတ်းဝႃႉ ၸႄႈမိူင်းၶျၢင်းဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈဝၼ်းထီႉ 7 ယၢမ်းၵၢင်ၼႂ် မွၵ်ႈ 8 မူင်းၼၼ်ႉ သိုၵ်းမၢၼ်ႈမၢႆတပ်ႉ 289 ဢၼ်မီးၽၢႆႇဢွၵ်ႇ ၼမ်ႉၵလတၢၼ်ႇ လႄႈ သိုၵ်းရၶႅင်ႇ AA ဢၼ်မီးၽၢႆႇတူၵ်း ၼမ်ႉၵလတၢၼ်ႇ ၸႄႈဝဵင်းပလတ်းဝႃႉၼၼ်ႉ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ဝႃႈၼႆ။ ပၢင်တိုၵ်းတႄႉ တေလႆႈဝႃႈ ႁၢဝ်ႈႁႅင်းတႄႉတႄႉယူႇ၊ တေႃႇထိုင်ယၢမ်းၵၢင်ဝၼ်းၵေႃႈ သဵင်ၵွင်ႈသဵင်မၢၵ်ႇ တိုၵ်ႉလႆႈငိၼ်းယူႇ။ ၼွၵ်ႈလိူဝ်သေၼၼ်ႉ လႆႈႁၼ်သိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း မႃးပွႆႇမၢၵ်ႇ ပိုတ်းယိုဝ်းၸွမ်းလွႆ ဢွင်ႈတီႈသိုၵ်းရၶႅင်ႇ AA ယူႇသဝ်းဝႆႉၼၼ်ႉယူႇဝႃႈၼႆၶႃႈ။ ၽွင်းလူင် ဢူးၸူဝ်းထႅတ်ႉၵေႃႈ လၢတ်ႈဝႃႈ သိုၵ်းရၶႅင်ႇ AA မႃးတူင်ႉၼိုင်ယူႇသဝ်းဝႆႉ တီႈၼႂ်းၸႄႈဝဵင်းပလတ်းဝႃႉၼႆႉ မီးႁူဝ်လိူၼ်မၼ်းယဝ်ႉပိူင်ၼိုင်ႈ။ ဢွင်ႈတီႈသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼၼ်ႉ ပဵၼ်ၵႂႃႇၽၢႆႇဢွၵ်ႇၼမ်ႉၵလတၢၼ်ႇ လႄႈ ၽၢႆႇတူၵ်းၼမ်ႉၵလတၢၼ်ႇ။ သိုၵ်းရၶႅင်ႇ AA ယူႇတီႈၼိူဝ်လွႆ ဢၼ်မီးၽၢႆႇတူၵ်းၼမ်ႉၵလႃးတၼ်းသေ ဢဝ်ၵွင်ႈပိုတ်းယိုဝ်းၵႂႃႇတၢင်းသိုၵ်းမၢၼ်ႈမီးၼၼ်ႉ။ ဝၢႆးသေၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းမႃးပွႆႇမၢၵ်ႇပိုတ်းယိုဝ်းၸွႆႈသိုၵ်းမၢၼ်ႈ။ ယွၼ်ႉပိူဝ်ႈပၢင်တိုၵ်းသေ ၵူၼ်းမိူင်းဢမ်ႇပႆႇမီးလွင်ႈမၢတ်ႇၸဵပ်းသင်သေတႃႉၵေႃႈ ၵူၼ်းမိူင်းၼႂ်းၸႄႈဝဵင်းပလတ်းဝႃႉတႄႉ ဢွၼ်ၵၼ်ၵူဝ်ႁေႁႅင်းၼႃႇသေ ဢွၼ်ၵၼ်ပိၵ်ႉဢိုတ်းလၢၼ်ႉမူတ်းယဝ်ႉဝႃႈၼႆ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈလႄႈသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ၼႆႉသေ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇတပ်ႉသိုၵ်းမၢၼ်ႈတႄႉလၢတ်ႈဝႃႈ ဢမ်ႇပႆႇလႆႈႁူႉၸွမ်းလွင်ႈပၢင်တိုၵ်းသင် မိူဝ်ႈပူၼ်ႉမႃး 2-3 ဝၼ်းၼၼ်ႉတႄႉ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ယူႇဝႃႈၼႆ။ တႄႇဢဝ်ၼႂ်းလိူၼ်ၾႅပ်ႉဝႃႇရီႇ ပီ 2020 ၼၼ်ႉမႃးသေ သိုၵ်းမၢၼ်ႈလႄႈသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈၼႂ်းၸႄႈဝဵင်းၵျွၵ်ႉတေႃႇ မိူင်းရၶႅင်ႇလႄႈ တီႈၼႂ်းၸႄႈဝဵင်းပလတ်းဝႃႉ ၸႄႈမိူင်းၶျၢင်းၸိူဝ်းၼႆႉ မီးၶၢဝ်းတၢင်းႁိုင်လိူၼ်ပၢႆယဝ်ႉလႄႈ သွင်ၽၢႆႇမီးလွင်ႈတူၵ်းသုမ်းတင်းၼမ်သေဢမ်ႇၵႃး ၵူၼ်းမိူင်းၵေႃႈလႆႈပၢႆႈၽေးယွၼ်ႉပၢင်တိုၵ်းတင်းၼမ်ၼႆ လႆႈႁူႉၸွမ်းၼင်ႇၶေႃႈမုၼ်းၶၢဝ်ႇ ဢေႇယႃႇဝတီႇ ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႄႈႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။